မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 20 လိူၼ်ၸုၼ်ႇ ပီ 2026 ဢၼ်တေမႃးထိုင်ၼႆႉ ၸၼ်ႉၸွမ်တူင်ႇၵူၼ်းတႆး ၵေႃတႆး ဝဵင်းၵႃလိ တေၸတ်းပၢင်ယိုၼ်ႈမွပ်ႈဝႂ်ၶူးလႄႈ ဝႂ်ယေႃးပူၼ်ႉၸၼ်ႉသုင် ပွၵ်ႈၵမ်းႁႃႈ။ ပီၼႆႉ မီးလုၵ်ႈႁဵၼ်းလႆႈၶိုၼ်ႈႁပ်ႉ ၼမ်လိူဝ်ၵူႈပီၼႆၶႃႈ။ တႄႉဢေႃႈ ပီၼႆႉ ၼမ်ဢိတ်းၶႃႈ မၼ်းၼိူင်းၼၢင်းၵူႈပီၶႃႈၼေႃႈ။ ၸဵမ်ဢဝ်ၸိူဝ်းဢၼ်ယဝ်ႉတူဝ်ႈၸၼ်ႉသုင် ဢၼ်တွပ်ႇယဝ်ႉလီလီ ႁႄႉ ယဝ်ႉၵေႃႈ ဢၼ်တေႁပ်ႉၶူးတင်းမူတ်းၼႆႉ မီး 110 ၵေႃႉၶႃႈၼေႃႈ။ ၼမ်သေၵူႈပီပီ တီႈဢၼ်ႁဝ်းၶႃႈၸတ်းပၢင်ႁပ်ႉၶူးမႃး။ ပွင်ႇဝႃႈ ၼႂ်းၵၢၼ်တေႁပ်ႉၶူး ဝႂ်ၸုမ်ႈၶူး ၸၼ်ႉၸွမ်တူင်ႇၵူၼ်းတႆး 55 ၵေႃႉၼႆႉၶႃႈၼေႃႈ ဢၼ်တေသိုပ်ႇႁဵၼ်းတေႃႇမၼ်း မီးယူႇ 30 ၸိူဝ်းၼႆႉၶႃႈၼေႃႈ 30 ပၢႆပၢႆ ၸိူဝ်းၼႆႉၶႃႈ။ ပီၼႆႉ ယွၼ်ႉလုၵ်ႈႁဵၼ်းတေလႆႈၶိုၼ်ႈႁပ်ႉဝႂ်ၶူး ဝႂ်ပူၼ်ႉၸၼ်ႉ ၼမ်လိူဝ်ၵူႈပီလႄႈ ၼႂ်းပၢင်ပွႆးၼႆႉ ပေႃႈမႄႈလႄႈ ပီႈၼွင်ႉလုၵ်ႈႁဵၼ်း ပႃးၸဵမ်ၽူႈမီးပုၼ်ႈၽွၼ်းၶဝ် တေၶဝ်ႈႁူမ်ႈ ဢမ်ႇယွမ်း 1000 ၵေႃႉ။ ဢေႃႈ ဢၼ်လုၵ်ႈႁဵၼ်းႁဝ်းႁဵၼ်းဝႆႉၶႃႈၼေႃႈ ဢၼ်ၶဝ်ၶႂ်ႈၵႂႃႇသေပိူၼ်ႈၵေႃႈ တေပဵၼ်တီႈႁၼ်ၼႆႉ CMRU ၶႃႈဢေႃႈ ပီၼႆႉ။ ၼႂ်းပီၼႆႉတႄႉၶႃႈ ႁၼ်ၶဝ်လိူၵ်ႈတေမီးယူႇသၢမ်ဢၼ် HIM ၼႆႉပဵၼ်ၵပ်းၵၢႆႇတင်း Hospitality and Tourism ၶႃႈၼေႃႈ။ ယဝ်ႉၵေႃႈတေမီး IBM ၶႃႈၼေႃႈ International Business Management ထႅင်ႈဢၼ်ၼိုင်ႈၵေႃႈတေပဵၼ်ဝႃႈ English for Communication ၼႆၶႃႈၼႆႉ။ ၶဝ်လိူၵ်ႈသၢမ်ပၢႆးၼႆႉၼေႃႈ ပွင်ႇဝႃႈလုၵ်ႈႁဵၼ်းႁဝ်းတေၵႂႃႇသၢမ်သဵၼ်ႈၼၼ်ႉၼႃႇၼေႃႈ ဢၼ် ၼႂ်းၼၼ်ႉ လုၵ်ႈႁဵၼ်းၵမ်ႈၽွင်ႈ တေမိူဝ်းပူၵ်းပွင်ၽဝၸူဝ်ႈပၢၼ်တူဝ်ၵဝ်ႇ၊ ၵမ်ႈၽွင်ႈၵေႃႈ တေသိုပ်ႇႁဵၼ်းၼွၵ်ႈမိူင်း၊ ၵမ်ႈၼမ်တႄႉ တေသိုပ်ႇၶိုၼ်ႈႁဵၼ်းတီႈ ၸၼ်ႉၸွမ်ရၢတ်ႉၶျၽတ်ႉၵဵင်းမႂ်ႇ ၸိုင်ႈထႆး လူၺ်ႈပၢႆးႁဵၼ်းဢၼ်သူၼ်ၸႂ်ႁင်းၽႂ်မၼ်းၼႆၶႃႈ။ တႄႉၶႃႈ မၢႆၼႆႉၵေႃႈ ပွၵ်ႈၼႆႉ ယွၼ်ႉပိူဝ်ႈဝႃႈ ၼၵ်းမေႃဢၼ်လႄႈတင်းၸိူဝ်းတေႁပ်ႉၸုမ်ႈၶူး ဝႂ်ယေႃးၸၼ်ႉ 10 ၼႆႉ မီးၼမ်ႁႅင်းလႄႈၼႆ ၸူးဝႆႉပိူင်လူင်ပဵၼ် ဢူႈမႄႈလႄႈတင်းပီႈၼွင်ႉၼၵ်းမေႃၼၼ်ႉၼႃႇၼေႃႈ။ တင်းမေႃသွၼ်လုၵ်ႈႁဵၼ်းၸိူဝ်းတေမီးပုၼ်ႈၽွၼ်း ႁူမ်ႈသၢင်ႈၸွမ်းၼၼ်ႉၼႆ ၸူးမီးၵႂႃႇ 1000 ပၢႆၸိူဝ်းၼႆႉၶႃႈ။ ၸၼ်ႉၸွမ်တူင်ႇၵူၼ်းတႆးၼႆႉ တႄႇပိုတ်ႇသွၼ်ႁဵၼ်းမႃး မိူဝ်ႈပီ 2017 ဝၢႆးၼၼ်ႉ သိုပ်ႇၵွင်ႉသၢၼ်ၵၼ်တင်း ၸၼ်ႉၸွမ်ၼႂ်းမိူင်းထႆး မိူၼ်ၼင်ႇ ၸၼ်ႉၸွမ်ရၢတ်ႉၶျၽတ်ႉၵဵင်းႁၢႆး မိူဝ်ႈပီ 2019 ထိုင်မႃးပီ 2024 သမ်ႉ ပဵၼ်ၸၼ်ႉၸွမ်ၽယပ်း ၸၼ်ႉၸွမ်ရၢတ်ႉၶျၽတ်ႉၵဵင်းမႂ်ႇ ၸိူဝ်းၼႆႉသေ လူင်းလၢႆးမိုဝ်း MoU ၵၼ်ဝႆႉ။ ၼႂ်းၶၢဝ်းတၢင်း 9 ပီ ဢၼ်ၸၼ်ႉၸွမ်တူင်ႇၵူၼ်းတႆး လႆႈပိုတ်ႇသွၼ်ႁဵၼ်းမႃးၼႆႉ မီးၵူၼ်းၼုမ်ႇ ဢၼ်ယူႇၼႂ်းမိူင်းတႆး မိူင်းၶၢင် တိူင်းပႃႇၵိူဝ်လႄႈ မိူင်းမၢၼ်ႈ တူင်ႇပဵင်းလၢႆပိုၼ်ႉတီႈ ပႃးၸဵမ်ၵူၼ်းၼုမ်ႇ ဢၼ်ၶၢတ်ႇၵၢၼ်ႁဵၼ်း ၽွင်းလႆႈပၢႆႈၽေးသိုၵ်းၸိူဝ်းၼၼ်ႉၵေႃႈ မႃးၶိုၼ်ႈႁဵၼ်းတင်းၼမ်။ တႄႇဢဝ်တီႈၼႆႈသေ ၶိုၼ်းသိုပ်ႇၵႂႃႇၶိုၼ်ႈႁဵၼ်းတီႈ ၸၼ်ႉၸွမ်ၼႂ်းမိူင်းထႆး လိူဝ်ၼၼ်ႉ ဢၼ်ၵႂႃႇၶိုၼ်ႈႁဵၼ်းတီႈ မိူင်းသိင်ႇၵႃႇပူဝ်ႇ မိူင်းၶႄႇ မိူင်းသပဵၼ်ႇ မိူင်းမႃႇလေးသျႃးလႄႈ မိူင်းၶႅၼ်ႇၼေႇတႃႇ ၸိူဝ်းၼႆႉၵေႃႈ မီးဢမ်ႇယွမ်း 150 ၵေႃႉယဝ်ႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။